ဢေႃႈၶႃႈ ၵမ်းၼႆႉ ၶိုၼ်းမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉၵေႃႈ ယူႇတီႈတၢင်း NUG ၼႆၶႃႈၼေႃႈ ဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢမ်ႇယွမ်းႁပ်ႉ လွင်ႈဝႃႈမီးၵၢၼ်ၵဵပ်းသဵၼ်ႈသၢႆမၢႆ တေႁဵတ်းႁႂ်ႈၵူၼ်းဢၼ်ပဵၼ်ၸိူဝ်ႉသိုၵ်းမၢၼ်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈ မိူဝ်ႈဝႃး မိူဝ်ႈသိုၼ်းၼႆႉၼႆၶႃႈ မိူဝ်ႈသိုၼ်းဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ ပီ 2021 လိူၼ် 12 မႂ်ႇ 5 ၶမ်ႈ ပီတႆး 2115 ၼႆႉၶႃႈဢေႃႈ။ တဝ်ႈတႃႇသႃႇသႃႇၶႃႈ ၽွင်းလူင်ၽၢႆႇၵပ်းသိုပ်ႇ ၵူႈမိူင်းမိူင်း လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၼႆၶႃႈၼေႃႈ လႆႈတွပ်ႇထဵင်ပၢၵ်ႈပႅတ်ႈၵႂႃႇ လွင်ႈဢၼ်မီးၶၢဝ်ႇဢွၵ်ႇမႃးဝႃႈ ယူႇတီႈၸုမ်း NUG သေ မီးၵၢၼ်ဢဝ်ၵူၼ်းတၢႆ လူၺ်ႈဢမ်ႇတြႃး ၽွင်းၵၢၼ်မိူင်းဢမ်ႇၼိမ်သဝ်းသေ မီးလွင်ႈႁုၵ်ႉႁၢႆႉယူႇၼႆၼႆၶႃႈဢေႃႈ။ ပေႃးယဝ်ႉၵေႃႈ လွင်ႈဢၼ်ဝႃႈမီးၵၢၼ်ၵဵပ်းသဵၼ်ႈသၢႆမၢႆ တႃႇတေႁဵတ်းႁၢႆႉပႅတ်ႈၵူၼ်းၸိူဝ်းဢၼ်ပဵၼ်ၽၢႆႇသၢၼ်ၶတ်းလႄႈ ဢၼ်ပဵၼ်ၸိူဝ်ႉသိုၵ်းမၢၼ်ႈၸိူဝ်းၼၼ်ႉၼႆၶႃႈဢေႃႈ။ လွင်ႈဝႃႈၵဵပ်းသဵၼ်ႈသၢႆမၢႆၸိူဝ်းၼႆႉၵေႃႈ ယူႇတီႈ NUG သေ ဢမ်ႇလႆႈႁဵတ်းၼႆၶႃႈၼေႃႈ။ ယူႇတီႈ တဝ်ႈတႃႇသႃႇသႃႇသေၵေႃႈ ဢွၵ်ႇမႃးပၢၵ်ႈပႅတ်ႈၼႆၶႃႈ။ ဢေႃႈၶႃႈ တႄႇဢဝ်ဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 တပ်ႉသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼၼ်ႉမႃးၶႃႈ ၵၢၼ်မိူင်းမိူင်းႁူမ်ႈတုမ်ဢမ်ႇၼိမ်သဝ်း မီးလွင်ႈႁုၵ်ႉႁၢႆႉယူႇၼႆၼႆၶႃႈၼေႃႈ။ ၽူႈၸမ်ၸႂ်တပ်ႉသိုၵ်းမၢၼ်ႈလႄႈ ၵူၼ်းမိူင်းဢၼ်ထုၵ်ႇၵၢဝ်ႇၼႄဝႃႈပဵၼ်ၽူႈပၼ်ၶၢဝ်ႇတပ်ႉသိုၵ်းမၢၼ်ႈၸိူဝ်းၼႆႉၶႃႈ ၶဝ်ၸိူဝ်းၼႆႉၵေႃႈ ထုၵ်ႇၶႃႈႁႅမ်တၢႆၼႆၶႃႈၼေႃႈ။ ႁဝ်းၶႃႈၵေႃႈတေလႆႈႁၼ်ၼႂ်းၶၢဝ်ႇယူႇမိူၼ်ၵၼ်ၼႆၶႃႈဢေႃႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ မီးၵႂႃႇယူႇၼမ်တႄႉတႄႉၼႆၶႃႈ။ ၽၢႆႇၶွင်ႇသီႇသိုၵ်းမၢၼ်ႈတႄႉၵေႃႈ တိုၼ်းၵၢဝ်ႇၼႄလၢတ်ႈဝႃႈ ၵူၼ်းၸိူဝ်းဢၼ်လႆႈထုၵ်ႇၶႃႈႁႅမ်တၢႆ ယွၼ်ႉၵၢၼ်မိူင်းၸိူဝ်းၼႆႉၼႆၶႃႈၼေႃႈ မၼ်းတိုၼ်းပဵၼ်ႁွႆးမိုဝ်း လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG လႄႈ ၸုမ်း CRPH ၵူၺ်းဝႃႈၼႆၶႃႈဢေႃႈ။ ၼႂ်းဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႆႉၶႃႈ တဝ်ႈတႃႇသႃႇသႃႇ ဢၼ်ပဵၼ်ၽွင်းလူင်ၽၢႆႇၵပ်းသိုပ်ႇၵူႈမိူင်းမိူင်း လူင်ပွင်ၸိုင်ႈၽွမ်ႉႁူမ်ႈ NUG လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၼႆၶႃႈၼေႃႈ ပိုၼ်ၽၢဝ်ႇတိုၵ်းသူၼ်းထိုင် ၽူႈၵဵဝ်ႇၶွင်ႈၵၢၼ်မိူင်းလႄႈ ၽွင်းတၢင်ၵူႈမိူင်းမိူင်း ၼိူဝ်ၾဵတ်ႉသ်ပုၵ်ႉသုၼ်ႇတူဝ်ၼၼ်ႉဝႆႉဝႃႈ ယႃႇႁႂ်ႈလႆႈယုမ်ႇၸႂ်လႄႈ ယွမ်းႁပ်ႉလွင်ႈၵၢၼ်ၵၢဝ်ႇၼႄလႄႈ တေမီးၵၢၼ်ႁဵတ်းႁၢႆႉ ဢဝ်ၵၢၼ်တၢႆၼၼ်ႉသေၵမ်း ဝႃႈၼႆၶႃႈဢေႃႈ။ တိုၵ်းသူၼ်းထိုင် ၽွင်းတၢင်ၵူႈမိူင်းမိူင်းၼႆၶႃႈၼေႃႈ။ ၵဵဝ်ႇလွင်ႈ တဝ်ႈတႃႇသႃႇသႃႇ ပိုၼ်ၽၢဝ်ႇၵႂႃႇၼႆႉၶႃႈ ၼင်ႇႁိုဝ်တေႁူႉလႆႈၶေႃႈမုၼ်းႁူဝ်ယွႆႈမၼ်း တိူဝ်းလိူဝ်ၼႆႉထႅင်ႈၼႆၶႃႈၼေႃႈ။ ၽၢႆႇသိုဝ်ႇၶၢဝ်ႇၶဝ်ၵေႃႈ ၶတ်းၸႂ်ၵပ်းသိုပ်ႇတိတ်းတေႃႇၵႂႃႇ ယူႇတီႈ တဝ်ႈတႃႇသႃႇသႃႇ ၼႆၶႃႈ။ ၵူၺ်းၼႃႇဝႃႈ ပႆႇလႆႈႁပ်ႉၵၢၼ်ၵပ်းသိုပ်ႇတွပ်ႇၶိုၼ်းမိူၼ်ၵၼ် ဝႃႈၼႆၶႃႈဢေႃႈ။ ယူႇတီႈသိုဝ်ႇၶၢဝ်ႇ VOA ၶႃႈ ဢၼ်ၼၼ်ႉတႄႉၵေႃႈ ယင်းလႆႈႁပ်ႉႁူႉၶေႃႈမုၼ်းဝႆႉၽွင်ႈယူႇဝႃႈ ၽူႈၸိူဝ်းဢၼ်ၶဝ်ႈပႃးၼႂ်းသဵၼ်ႈသၢႆမၢႆ တႃႇတေထုၵ်ႇႁဵတ်းႁၢႆႉလႄႈဢဝ်တၢႆ ဢၼ်ၶဝ်ႁွင်ႉဝႃႈ ႁိတ်ႉလိတ်ႉ ၼႆၶႃႈၼေႃႈ။ ဢၼ်ၼၼ်ႉၶႃႈ ၽူႈၸိူဝ်းဢၼ်ၶဝ်ႈပႃးၼႂ်းသဵၼ်ႈသၢႆမၢႆဢၼ်ၼႆႉၶႃႈ ၵမ်ႈၽွင်ႈၼႆႉၶႃႈ ယင်းလႆႈမီးလွင်ႈပွင်ႇလႅင်းထိုင်ပၼ်တီႈၸုမ်းၽွင်းတၢင်ၵႂႃႇယဝ်ႉၽွင်ႈၼႆၶႃႈဢေႃႈ ဝႃႈၶဝ်ၼႆႉပႃးၼႂ်းသဵၼ်ႈသၢႆမၢႆၸိူဝ်းၼႆႉၸိူဝ်းၼႆႉၼႆၶႃႈၼေႃႈ။ ၶဝ်တေထုၵ်ႇႁဵတ်းႁၢႆႉ ဢၼ်ဝႃႈၼၼ်ႉၼႆၶႃႈဢေႃႈ လၢတ်ႈၵႂႃႇတီႈၽွင်းတၢင်ယဝ်ႉၽွင်ႈၼႆၶႃႈ။ ၵူၼ်းၸိူဝ်းဢၼ်ၶဝ်ႈပႃးၼႂ်းသဵၼ်ႈသၢႆမၢႆၼႆႉၶႃႈ ၼႆႉၵေႃႈတေပဵၼ်ၵူၼ်းႁဵတ်းၵၢၼ်မိူင်း ၸဝ်ႈပၢႆးမၢၵ်ႈမီး ဢၼ်ၵဵဝ်ႇၶွင်ႈၶွင်ႇသီႇသိုၵ်းမၢၼ်ႈ ႁူမ်ႈပႃးထႅင်ႈၵူၼ်းၸိူဝ်းဢၼ်ယူႇၵၢင်သေ ဢုပ်ႇဢူဝ်းငူပ်ႉငီႉပၼ် ၽၢႆႇၸၢဝ်းၶိူဝ်းလႄႈတပ်ႉသိုၵ်းမၢၼ်ႈ တႃႇပဵၼ်မႃးပၢင်ၵုမ်တၢင်းၵၢၼ်မိူင်းၸိူဝ်းၼႆႉ ဝႃႈၼႆၶႃႈဢေႃႈ။ တေပဵၼ်ၵူၼ်းၸိူဝ်းၼႆႉၼႆၶႃႈ ဢၼ်ၶဝ်ႈၼႂ်းသဵၼ်ႈသၢႆမၢႆၶဝ်သေ တေထုၵ်ႇလၵ်ႉႁဵတ်းႁၢႆႉၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၽၢႆႇတၢင်း NUG ၵေႃႈ ဢွၵ်ႇမႃးလၢတ်ႈဝႃႈ ဢမ်ႇၸႂ်ႈႁွႆးမိုဝ်းၶဝ် ၶဝ်ဢမ်ႇလႆႈႁဵတ်းၼႆၶႃႈဢေႃႈ။ ႁဝ်းၶႃႈၵေႃႈ ထုၵ်ႇလီလႆႈပႂ်ႉတူၺ်းထႅင်ႈယူႇမိူၼ်ၵၼ်ၼႆၶႃႈၼေႃႈ။ ယွၼ်ႉဝႃႈ မၼ်းမီးလွင်ႈၵဵဝ်ႇယုင်ႈၸွမ်း ၽွင်းတၢင်ၵူႈမိူင်းမိူင်းၼႆၶႃႈၼေႃႈ။ ၽၢႆႇၽွင်းတၢင်ၵူႈမိူင်းမိူင်း သမ်ႉတေဢွၵ်ႇမႃးလၢတ်ႈၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ဢေႃႈၶႃႈ။